မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ၼႆႉ တွၼ်ႈၼႆႉၶႃႈ သၢႆမွၵ်ႇၶွင် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းသူၼ်သတ်းၵႂၢင်းၸူဝ်း မိူင်းၶႄႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဢႃႇႁၢင်ႉ သၢင်ႇသီႈၶၢဝ် တူဝ်ပေႃႈ ဢႃႇယုလႆႈ 17 ပီ ဢၼ်မီးပိူင်ၾၢင်ႁၢင်ႈၵုၵ်ႉၶႃႈၼေႃႈ မီးၶူၼ်မီးႁၢင် သၽႃႇဝ ဢၼ်ဢမ်ႇမိူၼ်ၽႂ်ၼၼ်ႉၼႆ လႆႈၽၢတ်ႇယၢၼ်ၵႂႃႇယဝ်ႉ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2026 တီႈပူၼ်ႉမႃး တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈၶတ်းၸႂ်လုမ်းလႃးတူၺ်း ၼင်ႇၶိုတ်းၶိုတ်းၸမ်ၸမ် ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ သၢင်ႇသီႈတူဝ်ၼႆႉတႄႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉၼႆၶႃႈ။ ဢႃႇႁၢင်ႉၼႆႉ ၵိူတ်ႇမိူဝ်ႈပီပုတ်ႉထသၵ်ႉၵရၢတ်ႈ 2552 တီႈမိူင်းႁၢင်ၸူဝ်းၶႃႈ။ ၵမ်းၼၼ်ႉ ပိူၼ်ႈၼႆႉၵေႃႈ လႆႈၶၢႆႉမႃးယူႇတီႈသူၼ်သတ်းၵႂၢင်းၸူဝ်းၼႆႉ မိူဝ်ႈပီ 2558 သေၵေႃႈ ယူႇတီႈၼႆႈမႃး ၶၢဝ်းတၢင်းႁိုင် 11 ပီၼေႃႈ။ ထိုင်တီႈ ယဵၼ်းပဵၼ်ၽူႈၶဝ်ႈၸုမ်းဢၼ်လမ်ႇလွင်ႈၶွင်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆၼေႃႈ။ ပွင်ႇဝႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် ၽူႈလႂ်ၽႂ်ႁၼ်ၵေႃႈ လီႁၵ်ႉလီပႅင်း ၼိူဝ်မၼ်းၼႃႇ ႁဵတ်းၸိူင်ႉၼႆၼေႃႈ။ သၢင်ႇသီႈတူဝ်ၼႆႉ သမ်ႉႁဵတ်းၽွင်ႈ ၵူႈဝၼ်းၵူႈဝၼ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ၾိင်ႈယႃႈမၼ်းၼႆႉတႄႉၵေႃႈ ဢူၼ်ႈဢူၼ်ႈၼူၼ်းၼူၼ်းၶႃႈ လႆႈၸႂ်ဢၢပ်ႇလႅတ်ႇ လႆႈၸႂ်ပႆၵႂႃႇပႆမႃး ပႆတၢၵ်ႇၾူၼ် လႄႈၸိူင်ႉၼႆၼေႃႈ။ ပေႃးဝႃႈၵၢင်ၶမ်ႈမႃးၼႆႉၵေႃႈ မၼ်းတေၸိူၵ်ႈပႆၵႂႃႇပႆမႃးၶႃႈ။ သေၵေႃႈ မီးသဵင်ႁွင်ႉမၼ်းၸိူင်ႉၼႆပႃးၼႆဢေႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈႁွတ်ႈထိုင်မႃးမွၵ်ႈ ပီ 2568 ဢမ်ႇၼၼ်ၵေႃႈ ပီ 2025 ၶႃႈၼေႃႈ ပၢႆးယူႇလီမၼ်းၵေႃႈ ဢမ်ႇပေႃးၶႂ်ႈလီယဝ်ႉဝႃႈ ပဵၼ်ဝႆႉႁူဝ်ၶဝ်ႇၶိုၼ်ႈ ႁူဝ်ၶဝ်ႇၶတ်း ၸဵပ်းၸဵပ်းၸွပ်းၸွပ်း ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ပိူၼ်ႈၼႆႉၵေႃႈ လႆႈၶၢႆႉၵႂႃႇ ဢဝ်မၼ်းၼႆႉၵႂႃႇလိုဝ်ႈၵႂႃႇလုမ်းလႃး ၼႂ်းပိုၼ်ႉတီႈၶိုၵ်ႉတွၼ်း ႁဵတ်းၸိူင်ႉၼႆၵေႃႈ မီးမေႃယႃၶဝ်ၼႆႉ လုမ်းလႃးတူၺ်းထိုင်ၼင်ႇတဵမ်တီႈၶႃႈ။ ၽိူဝ်ႇဝႃႈထိုင်မႃးပီ 2026 ၼႆႉ ပၢႆးယူႇလီမၼ်းၵေႃႈ တိူဝ်းၼႃႇႁႅင်းမႃးထႅင်ႈၶႃႈၼႃႇ။ တူင်ႉတူင်ႉၼိုင်ၼိုင်ၵေႃႈ သမ်ႉပေႃးဢမ်ႇၶႂ်ႈလႆႈယဝ်ႉၼၼ်ႉၶႃႈၼႃႇၼေႃႈ။ လုၵ်ႉတီႈမိူဝ်ႈၵူႈပွၵ်ႈၼႆႉ ပႆၵႂႃႇပႆမႃးလႆႈၼႃႇၼႆႉ ဢဝ်ၵႂႃႇဢဝ်မႃးၵေႃႈ တူင်ႉၼိုင်လႆႈ ဢိတ်းဢိတ်းဢွတ်းဢွတ်း ႁဵတ်းၸိူင်ႉၼႆၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶတ်းၸႂ်လုမ်းလႃး ပၵ်းတႃတူၺ်း ၼင်ႇတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ လိုၼ်းသုတ်းၼႆႉ မၼ်းၼႆႉၵေႃႈ လႆႈလူႉသဵင်ႈၵႂႃႇယဝ်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢႃႇယုဢသၢၵ်ႈသၢင်ႇသီႈ သၽႃႇဝယဝ်ႉၼႆၶႃႈၼႃႇ ၽတ်ႉၽဵင်ႇၼႆႉ တေမီးဢႃႇယု 10 ထိုင် 15 ပီၼႆဢေႃႈ။ ဢႃႇႁၢင်ႉၼႆႉ မီးဢႃႇယုလႆႈထိုင် 17 ပီၼႆႉ တေလႆႈဝႃႈပဵၼ်ဢႃႇယုယိုၼ်းယၢဝ်းၶႃႈၼေႃႈ။ ပဵၼ်သၢင်ႇသီႈ ပေႃႈထဝ်ႈ ပူႇထဝ်ႈယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ တေလႆႈဝႃႈ ၸႂ်ႉဢသၢၵ်ႈသၢႆၸႂ်ၼႆႉ လႆႈယိုၼ်းယၢဝ်းလိူဝ်သေ သၢင်ႇသီႈယူဝ်းယူဝ်းလူးၵွၼ်ႇယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၶႃႈ။ ပီႈၼွင်ႉၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇႁၼ်ထိုင်ဝႃႈ မၼ်းလၢၵ်ႇလၢႆးၶႃႈႁိုဝ် သၢင်ႇသီႈတူဝ်ၼႆႉၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ၶၢဝ်ႇငၢဝ်းႁူဝ်ၼႆႉ ပဵၼ်ၶၢဝ်ႇတီႈဢၼ်လီၶဝ်ႈၸႂ်တႄႉတႄႉၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ လူင်းပိုၼ်ႉတီႈၵူတ်ႇထတ်း 44 တီႈၶႃႈ။ ယဝ်ႉၵေႃႈ ၵူတ်ႇထတ်းပႃး ၼေႃႇမိၼီႇ ဢၼ်ဢွၵ်ႇၸိုဝ်ႈဢွၵ်ႇသဵင်ပၼ် ၵူၼ်းၼွၵ်ႈမိူင်းသေ ယဝ်ႉၵေႃႈ ႁူပ်ႉထူပ်းႁၼ်ပႃး ႁိူၼ်းၶိုၵ်ႉၶႅမ်ႉၼႆႉၶႃႈၼႃႇ 775 လင်ၼႆဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႆႉ ယူႇတီႈၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇ ႁူမ်ႈၵၼ်ဢဵၼ်ႁႅင်းမွၵ်ႈ 200 ၵေႃႉ ၸိူဝ်းၼႆႉၶႃႈ လႆႈပိုတ်ႇလွင်ႈတူင်ႉၼိုင် ၵႂၢမ်းထႆးၼႆႉ ၶဝ်တေႁွင်ႉဝႃႈ ทลายเครือข่ายนอมินีต่างด้าว เฟส 4 ၼႃႇၼေႃႈ ၼႂ်းပိုၼ်ႉတီႈၸႄႈတွၼ်ႈ ၶျူၼ်းပူႇရီႇၶႃႈ။ ၶဝ်ၵူတ်ႇထတ်းပိုၼ်ႉတီႈ 41 တီႈ 33 ၶွမ်ႇပၼီႇ ပေႃးဝႃႈမႃးၼပ်ႉသွၼ်ႇၵႃႈၶၼ်ၼႆႉတႄႉၵေႃႈ 235 လၢၼ်ႉဝၢတ်ႇ ၸိူင်ႉၼႆဢေႃႈ။ ပဝ်ႉမၢႆဢၼ်လမ်ႇလွင်ႈတႄႉၵေႃႈ မူႇဝၢၼ်ႈၶိုၵ်ႉၶႅမ်ႉတီႈၼိုင်ႈ ၼႂ်းမိူင်းၽတ်ႉထယႃး ၸႄႈဝဵင်းဝၢင်းလမုင်း ၸႄႈတွၼ်ႈၶျူၼ်းပူႇရီႇ ပဵၼ်ၼိုင်ႈၼႂ်းမူႇဝၢၼ်ႈတီႈဢၼ်ၸႂ်ႉၼေႃႇမိၼီႇ ဢဝ်ၵူၼ်းထႆးဢွၵ်ႇၸိုဝ်ႈဢွၵ်ႇသဵင် သေၵေႃႈ လူင်းသဵၼ်ႈသၢႆမၢႆ ၶွမ်ႇပၼီႇ ပေႃးယဝ်ႉၵေႃႈ မီးၵူၼ်းဝၢၼ်ႈတၢင်ႇမိူင်းၼႆႉၶႃႈ ပဵၼ်ၸဝ်ႈႁိူၼ်း လႄႈ တီႈလိၼ် ယူႇတီႈၼၼ်ႈၼၼ်ႉ မွၵ်ႈပႅတ်ႇလင်ၼႆဢေႃႈ။ ၼိုင်ႈၼႂ်းၼၼ်ႉၵေႃႈ ပဵၼ်ႁိူၼ်းၶွင်ၸၢဝ်းရတ်ႉသျႃးၶႃႈ။ မၼ်းၸၢႆးၼႆႉၵေႃႈ လၢတ်ႈဝႃႈ ယူႇတီႈၼႂ်းမိူင်းထႆးမႃး ၶၢဝ်းတၢင်းႁိုင် 20 ပီယဝ်ႉ။ ဢမ်ႇလႆႈမီးမေးထႆးၼေႃႈ။ ၵူၺ်းၵႃႈဝႃႈ ၼႃႈႁေႃတေႃႇႁိူၼ်းၶဝ်ၼၼ်ႉတႄႉၵေႃႈ ယူႇတီႈမိူင်းထႆး မီးလုၵ်ႈယိင်းတီႈဢၼ်ၵႂႃႇၵႂႃႇမႃးမႃးၶႃႈၼေႃႈ။ ဢေႃႈ မၼ်းၸၢႆးၼႆႉၵေႃႈ ပွၵ်ႈမိူင်းၶဝ်ၼႆႉ သၢမ်ထိုင်သီႇပွၵ်ႈတေႃႇပီ ႁေၵေႃႈ တိုၵ်ႉပွၵ်ႈမႃးမိူင်းထႆးၶိုၼ်း မိူဝ်ႈလိူၼ်ထူၼ်ႈ 5 တီႈပူၼ်ႉမႃးၼၼ်ႉၼႆဢေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၶဝ်ႈၵူတ်ႇထတ်းႁိူၼ်းထႅင်ႈလင်ၼိုင်ႈ ဢၼ်ၼႆႉၵေႃႈ ပဵၼ်ႁိူၼ်းၶွင်ၸၢႆးရတ်ႉသျႃး မိူၼ်ၵၼ်ၶႃႈ။ ဢၼ်ၼႆႉသမ်ႉလူင်းသဵၼ်ႈသၢႆမၢႆ ၶွမ်ႇပၼီႇသိုဝ်ႉႁိူၼ်းၶႃႈ လူၺ်ႈၸႂ်ႉၵူၼ်းထႆးၸိုဝ်ႈထႆးၼႆႉ ပဵၼ်ၼေႃႇမိၼီႇ။ လႆႈႁူႉဝႃႈ ၼႃႈႁေႃတေႃႇႁိူၼ်းၶဝ်ၼႆႉ မီးႁိူၼ်းထိုင်ႁူၵ်းလင် ၼႂ်းမူႇဝၢၼ်ႈဢၼ်ၼႆႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈယိုတ်းဢဝ် ဢၼ်ပဵၼ်ၽိုၼ်လိၵ်ႈၽိုၼ်လၢႆး လႄႈ ဝႂ်ပိဝ် ဢၼ်ၸေႃႇၺႃႇၶူဝ်းသၼႃး သိုဝ်ႉၶၢႆႁိူၼ်း ႁူမ်ႈပႃးထိုင် ဝႂ်တိုတ်းငိုၼ်း ၵႃႈၼမ်ႉၵႃႈၾႆး ဝႂ်ၶွၼ်ႇ လႄႈ ၸိူဝ်းၼႆႉဢေႃႈ။ လႆႈတွင်ႈလႆႈထၢမ် ၸၢဝ်းရတ်ႉသျႃးၼေႃႈ တီႈဢၼ်ဢဝ်ၵူၼ်းထႆးပဵၼ်ၼေႃႇမိၼီႇၼႆႉ လၢတ်ႈဝႃႈ ၸၢဝ်းရတ်ႉသျႃးၼႆႉ ဢမ်ႇလႆႈႁူႉၸၵ်းတင်းၵူၼ်းထႆး တီႈပဵၼ်ၼေႃႇမိၼီႇ ဢၼ်ယိပ်းႁုၼ်ႈဝႆႉ 51% ၼႂ်းၶွမ်ႇပၼီႇ ဝႃႈပဵၼ်ၽူႈလႂ်ၽႂ် ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉၵေႃႈ ယူႇမိူင်းထႆးမႃး 20 ပီပၢႆယဝ်ႉ ဢမ်ႇႁူႉတႄႉ ဢမ်ႇၸႂ်ႈယူဝ်ႉၼၼ်ႉၶႃႈၼႃႇၼေႃႈ။ လွင်ႈဝႃႈ ၶွမ်ႇပၼီႇၼႆႉ ပဵၼ်ၽူႈလႂ်ၽႂ် ၽႂ်ၵဵဝ်ႇၶွင်ႈၽွင်ႈ ဝႃႈသင်ဝႃႈ ဢမ်ႇႁူႉၼႆတႄႉ ဢမ်ႇပဵၼ်လႆႈယူဝ်ႉၼႆ ပိူၼ်ႈၵေႃႈဝႃႈၸိူင်ႉၼႆ။ ၼႂ်းဝၼ်းၼၼ်ႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၶဝ်ႈတီႉယွပ်း ၵူၼ်းတီႈဢၼ်ႁဵတ်းသဵၼ်ႈသၢႆမၢႆ လႄႈ ၽူႈတၢင်ၼႃႈ ၵဵဝ်ႇလူၺ်ႈလွင်ႈၶွမ်ႇပၼီႇ တီႈဢၼ်ပဵၼ်ၵူၼ်းထႆးပႃး ႁူမ်ႈပႃးထိုင် လႆႈမီးပဝ်ႉမၢႆ တီႈတေၸွမ်းႁႃ ၸွမ်းႁွင်ႉ ၵူၼ်းၼွၵ်ႈမိူင်း 33 ၵေႃႉ ဢၼ်ယိပ်းႁုၼ်ႈၶွမ်ႇပၼီႇသိုဝ်ႉႁိူၼ်းဢၼ်ၼႆႉပႃး ၸိူင်ႉၼႆဢေႃႈ။ တွၼ်ႈတႃႇလွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉတႄႉၵေႃႈ သိုပ်ႇသေမိူဝ်ႈပူၼ်ႉမႃး လိူၼ်ထူၼ်ႈ 4 ၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈတီႉယွပ်းၵုမ်းတူဝ်ၵူၼ်းယၢၼ်မိူင်း ဢၼ်ပဵၼ်ၼၢႆးၼႃႈ ၶၢႆတီႈလိၼ်ၶၢႆႁိူၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇ။ ဢွၼ်တၢင်းၼၼ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ႁူပ်ႉထူပ်းႁၼ်ဝႃႈ တီႈၸႄႈတွၼ်ႈၶျူၼ်းပူႇရီႇၼႆႉ မီးၵူၼ်းလူင်းသဵၼ်ႈသၢႆမၢႆၼႆႉၶႃႈၼႃႇ မီးယူႇ 76,343 ၵေႃႉ ယဝ်ႉၵေႃႈပဵၼ် ဢၼ်ယိပ်းႁုၼ်ႈၼွၵ်ႈမိူင်းၼႆႉၶႃႈၼႃႇ ယိပ်းႁုၼ်ႈတၢင်ႇမိူင်းၼႆႉ 28,463 ၵေႃႉ ယဝ်ႉၵေႃႈ ဢၼ်ၶဝ်ႈပႃးၼႂ်းသႅၼ်း ၼေႃႇမိၼီႇ ဢၼ်ဝႃႈၼႆႉသမ်ႉ 14,264 ၵေႃႉ ႁဵတ်းၸိူင်ႉၼႆဢေႃႈ။ တွၼ်ႈတႃႇႁိူၼ်းဢၼ်ၼႂ်းမူႇဝၢၼ်ႈၼႆႉၼႆႉ မီးပိုၼ်ၽၢဝ်ႇ မီးလွင်ႈပိုၼ်ၽၢဝ်ႇၶၢႆ ယဝ်ႉၵေႃႈပၼ်ၶၢတ်ႈလႄႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တီႈႁိူၼ်းဢၼ်ၼႆႉ ႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ ဢမ်ႇႁူႉဝႃႈပဵၼ်ႁိူၼ်းၵူၼ်းထႆး ႁိူၼ်းၵူၼ်းၼွၵ်ႈမိူင်း ဝႃႈသင်ဝႃႈၸိူဝ်းၼႆႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ လၢႆၶွမ်ႇပၼီႇၼႆႉ ပိူၼ်ႈၵေႃႈႁႂ်ႈၼၢႆးၼႃႈ မၼ်းၵေႃႈ ဢေႇၵျႅၼ်ႇသီႇၼႆႉ ပဵၼ်ၵူၼ်းၶပ်းၶိုင်ၵၢၼ် ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၵေႃႈ ဢမ်ႇႁူႉယဝ်ႉၶႃႈၼေႃႈ။ ဢၼ်ၼႆႉၼႆႉ ႁဝ်းၶႃႈလႆႈတွၼ်ႈသွၼ်ၸိူင်ႉႁိုဝ်ၼႆ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ။ မိူဝ်ႈမွၵ်ႈ 2 ပီ ပီ 2 ပီ 3 ပီ တီႈပူၼ်ႉမႃးၼႆႉ မၼ်းတေမီးၼၢႆးၼႃႈပွႆးၸႃး မၼ်းတေမီးၵူၼ်းမၢင်ၸိူဝ်း တီႈဢၼ်ၶဝ်မႃးပိုၼ်ၽၢဝ်ႇဝႃႈ ႁိူၼ်းၶိုၵ်ႉၶႅမ်ႉ တီႈၼၼ်ႈၶႃႈ တီႈၼႆႈၶႃႈ ၽႂ်လႆႈသူၼ်ၸႂ်ၶႃႈ တီႈဝဵင်းၼၼ်ႉ တီႈဝဵင်းၼႆႉၶႃႈ ပေႃးဝႃႈၽူႈလႂ်ၽႂ်သူၼ်ၸႂ်ၵေႃႈ မႃးသိုဝ်ႉလႆႈၶႃႈ ဢမ်ႇလူဝ်ႇမႆႈၸႂ်ၶႃႈ မီးဝႂ်ၵပ်းတူဝ်ၵူၺ်းၵေႃႈလႆႈယဝ်ႉၶႃႈ တၢင်းၾၢႆႇၶွမ်ႇပၼီႇတေၶပ်းၶိုင်ပၼ်ၶႃႈ လႄႈၸိူဝ်းၼႆႉၼႆႉ ပီႈၼွင်ႉႁဝ်း ၸွင်ႇႁၼ်မႅၼ်ႈ။ ၼႂ်းတႆးႁဝ်းယင်းမီးလူၺ်ႈၼႃႇၶႃႈ။ ၶႃႈႁၼ်မႅၼ်ႈဢေႃႈ မိူဝ်ႈဝၼ်းတၢင်းၶႃႈၼႃႇ မီးပဵၼ်လၢႆၵေႃႉၵႂႃႇၼႃႇ တီႈၶဝ်မႃးၸေႃႇၺႃႇၶူဝ်းသၼႃးၸိူင်ႉၼႆ။ မိူၼ်ၸိူင်ႉၼင်ႇဝႃႈ ၵူၼ်းတီႈဢၼ်ပိူၼ်ႈၵႂႃႇသိုဝ်ႉႁိူၼ်းၼႆႉ ဢၼ်ၵူၼ်းတီႈဢၼ်ထိုဝ်ႁုၼ်ႈယိပ်းႁုၼ်ႈၼႂ်းၶွမ်ႇပၼီႇ ပဵၼ်ၽူႈလႂ်ၽႂ် ဢမ်ႇႁူႉၼႆ ပေႃးထၢမ်ဝႃႈ ၸွင်ႇပဵၼ်လႆႈႁႃႉၼႆ တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉ မၼ်းၵေႃႈၸၢင်ႈပဵၼ်လႆႈဢေႃႈ။ ယွၼ်ႉဝႃႈ ဢမ်ႇလႆႈႁူႉႁၢင်ႈလူး ၼၢႆးၼႃႈပွႆးၸႃးၶဝ် ပိူၼ်ႈၵဵဝ်ႇပၼ်မူတ်းၶႃႈၼေႃႈ ပိူၼ်ႈၶပ်းၶိုင်ပၼ်မူတ်း ႁဵတ်းၸိူင်ႉၼႆ။ ပီႈၼွင်ႉၵူၼ်းမိူင်းႁဝ်းမၢင်ၵေႃႉ ပိူၼ်ႈယင်းမႆႈၸႂ် ပိူၼ်ႈဢမ်ႇႁတ်းသိုဝ်ႉၼႆ ၵူၺ်းၵႃႈ တေမီးၵူၼ်းလၢတ်ႈဝႃႈ ဢေႃႈ လႆႈဢေႃႈ ပဵၼ်ၼႆပဵၼ်ၼႆဢေႃႈ ၶႃႈၶဝ်တေၶပ်းၶိုင်ပၼ်ၶႃႈသင်ၶႃႈ ႁဵတ်းၼႆ။ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈၶႃႈႁိုဝ်။ ဢၼ်ၼႆႉၵေႃႈ ပဵၼ်လွင်ႈတီႈလီၾၢင်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈမၼ်းပဵၼ်ၶၢဝ်ႇပဵၼ်ငၢဝ်း ပိူၼ်ႈထတ်းမႃးၸိူင်ႉၼႆယဝ်ႉ ႁမ်ႉႁိုဝ်ၼၼ်ႉၼႃႇၼေႃႈ ၸွင်ႇၶဝ်သမ်ႉတေဢဝ်ပုၼ်ႈၽွၼ်းပၼ်လႆႈႁႃႉၼႆ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီဝူၼ်ႉၼႆၶႃႈၼေႃႈ။ ၵူၼ်းတီႈဢၼ်ၵႆႉဢွၵ်ႇမႃးလၢတ်ႈၸိူင်ႉၼႆ မိူဝ်ႈလဵဝ်ဢမ်ႇႁၼ်ၼေႃႈၼႃႇ ဢၼ်ၸိုဝ်ႈၶဝ်ဝႃႈႁိုဝ် ၶႃႈၵေႃႈႁႃဢမ်ႇႁၼ်ၼေႃႈ။ ၵူၼ်းဢၼ်မႃးပိုၼ်ၽၢဝ်ႇၶၢႆႁိူၼ်းဝႃႈႁင်ဝႃႈႁႂ်ႈၼႆ မိူဝ်ႈပူၼ်ႉမႃးၼႆႉၼႃႇၶႃႈၼႃႇ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။